ပီႈဝူၼ်ႉၸိူင်ႉႁိုဝ် ၸွမ်းၵူၼ်းတီႈၶိတ်းလူပ်ႉၼႆၶႃႈၶႃႈ။ ဝူၼ်ႉၸိူင်ႉႁိုဝ် ၸွမ်းၵူၼ်းတီႈဝူၼ်ႉဢမ်ႇလီ လၢတ်ႈဢမ်ႇလီ ၶိတ်းဢမ်ႇလီၼေႃႈ။ ၶႃႈဝႃႈ ဢမ်ႇတွင်ႈဝူၼ်ႉၼႃႇၶႃႈ။ ၵေႃႈမၼ်းၵေႃႈလၢတ်ႈဢၼ်လူးဝႃႈ ၵူၼ်းဢမ်ႇလီ ၵူၼ်းလၢတ်ႈဢမ်ႇလီ ဝၼ်းဝၼ်းၵေႃႈ ႁႃဝႃႈႁင်းပိူၼ်ႈ ႁႃလႃႇႁင်းပိူၼ်ႈ ႁႃၼႄးပိူၼ်ႈ ႁႅင်းႁဝ်းတွင်ႈၵႂႃႇဝူၼ်ႉၸွမ်းႁႅင်းၶႃႈလႃႇ။ ၵေႃႈမၼ်းၵေႃႈလၢတ်ႈလႄႈဝႃႈ ၵူၼ်းဢမ်ႇလီ ႁဝ်းတေဢဝ်မႃးယုင်ႈၸွမ်းပၢႆးဝူၼ်ႉႁဝ်းႁႅင်းဢႃႈ။ ႁဝ်းဢဝ်သမွင်ႁဝ်းၵႂႃႇဝူၼ်ႉလွင်ႈဢိုၼ်ႇလီၵႂႃႇၶႃႈ။ ပေႃးဝႃႈ ၵူၼ်းႁဝ်းမဵဝ်းၼၼ်ႉၼႃႇ လိုဝ်ဝႃႈ ၵူၼ်းပရၽဵတ်ႈၼၼ်ႉၼႃႇ ၼႂ်းဢွၵ်းဢေႃၶဝ်ဢႃႈ လိုဝ်ဝႃႈ ၼႂ်းပၢႆးဝူၼ်ႉၶွင်ၶဝ်ၼၼ်ႉၼႃႇ ၶဝ်ဝူၼ်ႉလႆႈယူႇမွၵ်ႈၼၼ်ႉၼႃႇၶႃႈ။ ၼႂ်းဢွၵ်းဢေႃၶဝ်ၼႃႇ ၶဝ်ဝူၼ်ႉယၢမ်းလႂ်ၶႃႈ။ ပေႃးဝႃႈၶဝ်ႁူႉမႃးမွၵ်ႈၼၼ်ႉၼႆ ၶဝ်ဢမ်ႇႁူႉလွၵ်ႇၶႃႈဝႃႈ ၶဝ်လၢတ်ႈဢွၵ်ႇၵႂႃႇၼၼ်ႉ မၼ်းလီလိုဝ်ဝႃႈဢမ်ႇလီ။ တႄႇသူၼ်ႇမၢၵ်ႈ မၼ်းတေပဵၼ်လွင်ႈဢမ်ႇလီလၢႆလၢႆၼႆ။ ၶိုဝ်းၼႂ်းဢွၵ်းဢေႃ လိုဝ်ဝႃႈ ၼႂ်းသမွင် ၼႂ်းပၢႆးဝူၼ်ႉၶဝ်ၼႃႇ ၶဝ်ယႅၵ်ႈဢမ်ႇဢွၵ်ႇၶႃႈ။ ရဝၢင်ႇဢၼ်ၼႆႉလၢတ်ႈဢွၵ်ႇၵႂႃႇလီ ဢၼ်ၼႆႉလၢတ်ႈဢွၵ်ႇၵႂႃႇဢမ်ႇလီ ၶိုဝ်းၶဝ်ယႅၵ်ႈဢမ်ႇဢွၵ်ႇၼႆ။ ၶဝ်ႁူႉတႄႉဝႃႈ ဢၼ်ၼႆႉဢမ်ႇလီ ဝၢင်းပိူၼ်ႈယၢင်ႇလဵဝ်။ လိုဝ်မၢင်ၵေႃႉၵေႃႈ ဝႃႈဢွၵ်ႇၵႂႃႇ ပေႃးဝႃႈ သၼ်တၢၼ်းတူဝ်ၵဝ်ႇ ပဵၼ်မိူၼ်ၼၼ်ၼႆ။ ပႅပ်ႇဝႃႈ တတ်းသိၼ်ၵူၼ်းဢိုၼ်ႇ ၸၢၵ်ႇသိင်ႇတီႈတူဝ်ၵဝ်ႇၺႃးမႃးၼႆႉ တတ်းသိၼ်တူဝ်ၵဝ်ႇ ဢမ်ႇၸႂ်ႈၸဝ်ႈ တတ်းသိၼ်ၵူၼ်းဢိုၼ်ႇ မိူၼ်ၼိုင်ႈဝႃႈတူဝ်ၵဝ်ႇ မိူၼ်ၵူၼ်းဢိုၼ်ႇ ဝႃႈတႄႉ မိူၼ်တူဝ်ၸဝ်ႈၵဝ်ႇႁဵတ်းၼႆ ႁူႉတူဝ်ၵဝ်ႇထမ်းၸူဝ်ႈ လိုဝ်ဝႃႈႁဵတ်းလဵဝ်လဵဝ်မႃးၼႆ ၼိုင်ႈဝႃႈၵူၼ်းဢိုၼ်ႇတႄႉ မိူၼ်တူဝ်ၵဝ်ႇမူတ်းၶႃႈၼႆ။ ၵေႃႈလႄႈဝႃႈႁင်းပိူၼ်ႈ ၼႄပိူၼ်ႈ ဢၼ်ၼၼ်ႉမိူၼ် ဢၼ်ၼၼ်ႉမိူၼ်ၼႆ ဢၢႆႈယွၵ်ႇၼႆႉ ဢုပ်ႇၵေႃႈဢမ်ႇလီ လၢတ်ႈၵေႃႈဢမ်ႇလီ ၼႂ်းႁူဝ်မႂ်းမီးၵႃႈႁိုဝ်ႁူႉ မၼ်းၼၼ်ႉ ပိုတ်ႇလိူဝ်ႈၶႃႈ ၶၢင်ႈယၢမ်းၼၼ်ႉၼႃႇ။ တႄႇဝႃႈၶဝ်ၵေႃႈႁဵတ်းလႆႈမၼ်းၼၼ်ႉၼႃႇၶႃႈ ၶဝ်ဢမ်ႇႁဵတ်းသင်ႁဝ်းဢမ်ႇလႆႈလွၵ်ႇ။ ၶဝ်ပိူၼ်ႈႁွင်ႉဝႃႈသင်ၵေႃႈ ၼၵ်ႉလဵင်ႉၶီးပွတ်ႉၼၼ်ႉၶႃႈၼႃႇ။ မၼ်းဝၼ်းႁဵတ်းသင်လွၵ်ႇၶႃႈ ပေႃးဝႃႈၵၢၼ်သိုၵ်းသႃၶဝ် ဢၼ်ၼႆႉတေႃႇတေႃႇၶႃႈၼႃႇ ပေႃႈမႄႈၶဝ်သင်ႇသွၼ်မႃးမွၵ်ႈၼၼ်ႉၼႃႇ ဢမ်ႇႁူႉၼႆ။ လိုဝ် မၢင်ထီႈၵေႃႈ ၵၢၼ်သိုၵ်းသႃ လိုဝ်ဝႃႈၵၢၼ်ႁဵၼ်းလိၵ်ႈၵေႃႈ ဢမ်ႇလႆႈၸွႆႈၶႃႈၼႃႇ ပေႃးဝႃႈမၼ်းယူႇ တႂ်ႈသမ်ၼိၵ်ႉ ၸိတ်ႉတႂ်ႈသမ်ၼိၵ်ႉၶွင်ၶဝ်ဢႃႈ ၶဝ်ဝူၼ်ႉဢမ်ႇလႆႈၵေႃႈလဵဝ် မၼ်းၵေႃႈဝၢင်းပိူၼ်ႈ လႃႇပိူၼ်ႈၵႂႃႇဝၼ်းဝၼ်းၼႃႇၶႃႈ။ ပရမၢၼ်းၼၼ်ႉၼႃႇၶႃႈ ၵူၼ်းတီႈၶိတ်းလူပ်ႉၼႃႇ ၵူၼ်းတီႈၶိတ်းဢမ်ႇလီဢႃႈ တၢင်းတီႈလီတီႈသုတ်းၵေႃႈၶိုဝ်းဝႃႈ ပွႆႇၽၢၼ်ႇ မိူၼ်ၶဝ်ႁဵတ်း ၶဝ်မိူၼ်မီးတူဝ်တူၼ်ၼႃႇၶႃႈ။ မိူၼ်ၶဝ်ၽၢၼ်ႇမႃးၵေႃႈ ၽၢၼ်ႇၵႂႃႇ မိူၼ်ၸိူင်ႉလူမ်း ဢမ်ႇလူဝ်ႇၵႂႃႇသူၼ်ၸႂ်ၶႃႈ။ ၶဝ်ႁဵတ်းသင်ႁဝ်းဢမ်ႇလႆႈ ဢီႈသင်ၵေႃႈ ၶဝ်ၵေႃႈဢမ်ႇလႆႈမႃးႁႃၶဝ်ႈလဵင်ႉႁဝ်းၸွမ်း။ ၵူၼ်းႁဝ်းမၼ်းၵေႃႈမီးၵူၼ်းၵျိူၵ်ႈႁဝ်း ၵူၼ်းဢမ်ႇၵျိူၵ်ႈႁဝ်း မၼ်းၵေႃႈမီးယူႇၵူႈတီႈၶႃႈ။ ၵမ်းလႃႇ ၵမ်းဢုပ်ႇ ၵမ်းၼိၼ်းထႃး ဝႃႈၼႄးၼႄး မႄႈတႄႉ ၸဝ်ႈၽြႃးလူင်ႁဝ်းဢႃႈ ပိူၼ်ႈပဵၼ်ၸဝ်ႈၽြႃးၵႂႃႇဢႃႈ ၵေႃႈယင်းဢမ်ႇလွတ်ႈၵမ်းၼိၼ်းထႃးလႄႈ။ ၼပ်ႉပႃႇသႃႇယၢင်ႇၵူၼ်းႁဝ်းၼႆႉ ထမ်ႇမတႃႇ ထမ်ႇမတႃႇၼႆႉ ဢူဝ်း ၼူဝူၼ်ႉၼမ်ၶႃႈ ၸွမ်းၵူၼ်းဝႆႉၼႆ ပွႆႇလႆႈပွႆႇၶႃႈ။ တႄႇဝႃႈ ပေႃးပႆယိူၼ်ႉမႃးတႄႉတႄႉ ပေႃးႁၼ်ၼႃႈၵေႃႈ ၵႃႇတူတ်ႇထိပ်ႇလႄႈ ဢၼ်ၼေႃႈ ၼူဝူၼ်ႉၼမ်။